ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ် ၼႂ်းတိၵ်ႉတွၵ်ႉၶႃႈၼေႃႈ။ မိူဝ်ႈၼႆႉ ဢူၺ်းၵေႃႉၶဝ် ၼႂ်းတိၵ်ႉတွၵ်ႉ ယွၼ်းမႃးၶႃႈ တၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၶႃႈ ၽူတ်ႉၼႂ်းတိၵ်ႉတွၵ်ႉ ဢမ်ႇလႆႈၼႆၶႃႈၼေႃႈ။ တွၼ်ႈႁဝ်းၶႃႈ တေႁဵတ်းၸိူင်ႉႁိုဝ်ၼႆၶႃႈ။ မိူဝ်ႈၶႃႈ ပႆၵႂႃႇတူၺ်းၼႆႉ ဢူၺ်းၵေႃႉၶဝ် ယႃႇလိုမ်းၵူတ်းႁူဝ်ၸႂ် ၵူတ်းတိတ်းတၢမ်းပၼ်သေၵမ်းၶႃႈၼေႃႈ။ ၼင်ႇႁိုဝ်ၵေႃႈ တေႁတ်းၶလိပ်ႉမႂ်ႇမႂ်ႇၼၼ်ႉၶႃႈ။ ႁဝ်းၶႃႈ တေလႆႈႁဵတ်းၼၼ်ႉၶႃႈၼေႃႈ ဝႃႈတေလႆႈႁဵတ်းႁိုဝ် ႁႂ်ႈမၼ်းပေႃးဢဝ်လူင်းလႆႈၼၼ်ႉၼႆၶႃႈၼေႃႈ။ ႁဝ်းတေၸၢင်ႈၵၼ်ၶႃႈၵေႃႈၶႃႈ။ ဢေႃႈၶႃႈ ဢဝ်ၼႃႈသုတ်း သင်ၸိူဝ်ႉႁဝ်းၶႃႈ သင်ၸိူဝ်ႉႁဝ်းၶႃႈ မႃးတီႈၼႃႈၾူၼ်းယဝ်ႉၶႃႈၼႃႈ ႁႂ်ႈၵေႃႉၶဝ် တဵၵ်းၶဝ်ႈပၼ်ၼႂ်းတိၵ်ႉတွၵ်ႉၶႃႈၼေႃႈ။ တဵၵ်းၶဝ်ႈႁႂ်ႈၼႆၵေႃႈၶႃႈ သင်ၸိူဝ်ႉမႃးၸိူင်ႉၼႆ ႁႂ်ႈၵေႃႉၶဝ် မႃးတဵၵ်းပၼ်တီႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် မႃးတဵၵ်းပၼ်ၼႃႈသၢမ်ၸဵတ်းၼၼ်ႉၼႆၶႃႈ ၵေႃႉၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် လိူၼ်ႈၶိုၼ်ႈၶႃႈၼေႃႈ။ လိူၼ်ႈၶိုၼ်ႈၼႆၶႃႈ။ ႁႂ်ႈၵေႃႉၶဝ် တေလႆႈမႃးႁၼ်ၼႆၶႃႈၼေႃႈ။ လၢႆးငၢၼ်းပၼ်ႁႃၼႆၶႃႈ။ တဵၵ်းၶဝ်ႈၵႂႃႇႁႂ်ႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉမႃးၸိူင်ႉၼႆယဝ်ႉၼႆ သင်ၸိူဝ်ႉမၼ်းမႃးၼၼ်ႉၼႆ ႁႂ်ႈၵေႃႉၶဝ် လိူၼ်ႈၼႆၶႃႈၼေႃႈ။ မႃးတဵၵ်းပၼ်တီႈၼႆၶႃႈၼေႃႈ။ ဝီႇတီႇဢူဝ်ႇလႄႈသဵင်ၼႆၶႃႈ ၵေႃႉၶႃႈ။ ပႃးတဵၵ်းၶဝ်ႈတီႈၼႆႈၶႃႈၼေႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ် တေလႆႈႁၼ် ၶဝ်တႅမ်ႈလိၵ်ႈထႆးၼေႃႈ ၵၢၼ်ၽူတ်ႉဝီႇတီႇဢူဝ်ႇၼႆႉၶႃႈၼေႃႈ။ ဢူၺ်းၵေႃႉၶဝ် မႃးတဵၵ်းပၼ်တီႈၼႆႈၶႃႈၼေႃႈ။ မႃးတဵၵ်းၶဝ်ႈၼႆႉၶႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ် မႃးတဵၵ်းပၼ်တီႈၼႆႈၶႃႈၼေႃႈ။ โพสต์วิดีโอไม่ได้ ၼႆၶႃႈၼေႃႈ။ ၶဝ်လႆႈၶဵၼ်ဝႃႈ โพสต์วิดีโอไม่ได้ ၼႆၶႃႈ။ တဵၵ်းၶဝ်ႈပၼ်တီႈၼႆႈၶႃႈၼေႃႈ ၵေႃႉၶႃႈ။ ဢေႃႈၶႃႈ သင်ၸိူဝ်ႉမႃးၸိူင်ႉၼႆယဝ်ႉၼႆ ဢူၺ်းၵေႃႉၶဝ် တေႁၼ်ၶႃႈၼေႃႈ။ ปัญหานี้ได้รับการแก้ไขแล้วใช่ไหม သင်ၸိူဝ်ႉၶႃႈ ပႆႇလႆႈၵႄႈၶႆၵေႃႈ ဢူၺ်းၵေႃႉၶဝ် မႃးတဵၵ်းပၼ်တီႈၼႆႈၶႃႈၼေႃႈ။ မႆႈၼႆၶႃႈၼေႃႈ။ ၶဝ်လႆႈၶဵၼ်ဝႆႉၼႆ โพสต์วิดีโอไม่ได้ ၼႆၵေႃႈ ลองทำตามขั้นตอนเบื้องต้นเหล่านี้ ၼႆၶႃႈၼေႃႈ။ ဢူၺ်းၵေႃႉၶဝ် မႃးတဵၵ်းပၼ်တီႈၼႆႈၶႃႈၼေႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ်ၼႆၶႃႈ ပေႃးဝႃႈၼဵၵ်းၸိူင်ႉၼႆယဝ်ႉၵေႃႈ ႁႂ်ႈၵေႃႉၶဝ်ၼဵၵ်းဢွၵ်ႇၵႂႃႇၶိုၼ်းလႆႈၶႃႈၼေႃႈ။ မၼ်းၵေႃႈ တီႈၼႆႈၼႆႉ မၼ်းတေယဝ်ႉၵႂႃႇၼႆ ယဝ်ႉၵေႃႈ တၢင်းတိၵ်ႉတွၵ်ႉၶဝ် တေတူၺ်းသွပ်ႇပၼ်ႁဝ်းၶႃႈၼေႃႈ ဝႃႈႁဝ်းၶႃႈတေလႆႈႁိုဝ်ၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉႁဝ်းၶႃႈ မႃးတီႈၼႆႈၶႃႈၼေႃႈ ဢူၺ်းၶႃႈ တေၼဵၵ်းၶဝ်ႈတီႈလၢႆးငၢၼ်းပၼ်ႁႃၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၶဵၼ်ၸိူင်ႉၼႆၶႃႈၼေႃႈ။ ၶဵၼ်လိၵ်ႈထႆးၶႃႈ။ ႁႂ်ႈၵေႃႉၶဝ်ၶဵၼ်ဝႃႈ โพสต์วิดีโอไม่ได้ ၼႆၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းတီႈလၢႆးငၢၼ်းပၼ်ႁႃၼႆၶႃႈၼေႃႈ။ ႁႂ်ႈၵေႃႉၶဝ်မႃးၼဵၵ်းပၼ်ႁႂ်ႈၼႆၶႃႈၼေႃႈ။ ႁဵတ်းၼႆၶႃႈ ပႂ်ႉၵမ်းၼိုင်ႈၶႃႈၼေႃႈ ၵေႃႉၶႃႈ။ မၼ်းတေတိုင်ႇၶဝ်ႈတီႈၼႃႈတိၵ်ႉတွၵ်ႉၶဝ်ၶႃႈၼေႃႈ။ ขอบคุณ ၼႆၶႃႈၼေႃႈ။ โพสต์วิดีโอไม่ได้ ၼႆၶႃႈ ၸႅင်ႈၶဝ်ႈၵႂႃႇၼႆၶႃႈၼေႃႈ။ မၼ်းတေလတ်းဝေးလႃးမၼ်းမူတ်းယဝ်ႉၶႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းတၢင်ႇဝီႇတီႇဢူဝ်ႇၼႂ်းတိၵ်ႉတွၵ်ႉ ဢမ်ႇလႆႈၼၼ်ႉ လွၵ်းလၢႆးႁဵတ်းမၼ်းမီးၼင်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်သေၵမ်းၶႃႈၼေႃႈ။